မႂ်ႇသုင်ၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉ ၶႃႈၵေႃႈဢမ်ႇႁူႉၶႃႈၼႃႇ။ ၶႃႈဝႃႈ ၶႃႈၼႆႉ ဢမ်ႇၸႂ်ႈတႆးၶႃႈၼႃႇ၊ ယွၼ်ႉပိူဝ်ႈဝႃႈ ၶႃႈၵေႃႈယူႇၼႂ်းမိူင်းတႆး ၸိူင်ႉၼႆၶႃႈၼေႃႈ။ ၶႃႈဝႃႈ ၶႄႇႁဝ်းၼႆႉၵေႃႈ မီးသိုၵ်းၵူဝ်းၵၢင်ႉယူႇ၊ သိုၵ်းၵူဝ်းၵၢင်ႉႁဝ်းလီယူႇၼႃႇ။ ဢၼ်သိုၵ်းၽူင်ၵျႃႇသိုင်ႇၼႆႉ လီယူႇၶႃႈၼႃႇ။ ၶႃႈၵေႃႈဝူၼ်ႉၸိူင်ႉၼႆၶႃႈၼႃႇ။ ယူႇၵႂႃႇယူႇမႃးၼႆႉ ၵမ်းၼၼ်ႉၼႆႉ ႁဝ်းႁူႉယဝ်ႉဝႃႈ ၶဝ်ၼႆႉ သိုၵ်းၵူဝ်းၵၢင်ႉၼႆႉ ၶဝ်ပဵၼ်မႃထိုင်ဝႆႉဢႃႈ။ ၶဝ်ဢမ်ႇၸႂ်ႈဝႃႈၵူၼ်းၼႃႇ၊ လၢတ်ႈလီႁဵတ်းၼႃႇ ၶဝ်ၼႆႉ။ မိူဝ်ႈလဵဝ်ႁဝ်းဝူၼ်ႉတူၺ်းၼႆႉ ဢမ်ႇၸၢင်ႈပဵၼ်သိုၵ်းတႆးၼႃႇ၊ ဢမ်ႇ မၼ်းၵေႃႈဢမ်ႇၸႂ်ႈဝႃႈပဵၼ်တၢင်းမူတ်းပိူၼ်ႈၵေႃႈ ပဵၼ်တေႃႇပေႉ ဢမ်ႇၸႂ်ႈ၊ ပေႃးဢမ်ႇႁဵတ်းၵေႃႈဢမ်ႇလႆႈ၊ မၼ်းပဵၼ်ၵူၼ်း ၶဝ်ၵေႃႈပဵၼ်ၸိူင်ႉၼႆၵူၺ်းၶႃႈၼႃႇ။ ႁဝ်းၶိုၼ်းဝူၼ်ႉတူၺ်း ဢမ်ႇပီႈၼွင်ႉၶူဝ်းလၢႆးၶဝ်ၼႃႇ ပိူင်ၶိုၼ်းလီတေႃႇၵူၼ်းမိူင်းတၢင်ႇႁိုဝ်၊ သိုၵ်းၵူဝ်းၵၢင်ႉၶဝ်ၼႆႉ ၶိုၼ်းလီ ၶိုၼ်းတူၺ်းထိုင်ၵူၼ်းမိူင်းပဵၼ်ၸိူင်ႉႁိုဝ် ၸိူင်ႉၼႆၼေႃႈ။ သိုၵ်းၵူဝ်းၵၢင်ႉၶဝ်ၼႆႉ ၶဝ်ႁဵတ်း မိူၼ်ၸိူင်ႉဝႃႈ မိူဝ်ႈ 2021 ၼႆႉၼေႃႈ တီႈဝၢင်းႁဝ်းၼႆႉ ၶႂ်ႈႁႅမ်မူ ၶႄႇႁဝ်းၼႆႉၼႃႇ၊ ပေႃးၶႄႇႁဝ်းၼႆႉ ၶဝ် ပေႃးဝႃႈပီမႂ်ႇၶႄႇၼႆႉ ပိူၼ်ႈလူဝ်ႇႁႅမ်မူ ဢမ်ႇၸႂ်ႈၶႃႈ။ ပီႈၼွင်ႉၶဝ်ၵေႃႈႁူႉယူႇ ဢမ်ႇၸႂ်ႈၶႃႈ။ ပေႃးပီမႂ်ႇၶႄႇထႅင်ႈၼႆႉၵေႃႈ လူဝ်ႇလႆႈႁႅမ်မူ၊ မူၵေႃႈ ၺႃးၶဝ်ႁႅမ်ၵႂႃႇယဝ်ႉ၊ ၵႆႇၵေႃႈ ၺႃးၶဝ်ဢဝ်ၵႂႃႇယဝ်ႉ၊ ၶဝ်ႁဵတ်းပၼ်ၵူၼ်းမိူင်းၸိူင်ႉၼႆၼႆႉ ၵမ်းၼႆႉ ႁဝ်းႁူႉယဝ်ႉဝႃႈ သိုၵ်းၵူဝ်းၵၢင်ႉၼႆႉ ပဵၼ်မႃဝႆႉဢိူဝ်ႈ၊ ၶဝ်ဢမ်ႇၸႂ်ႈၵူၼ်း။ ၶႃႈၵေႃႈပဵၼ်ၶႄႇ ၶဝ်ၵေႃႈပဵၼ်ၶႄႇၼႃႇ၊ ၶဝ်ၵေႃႈပဵၼ်ၶႄႇၼႆႉ ၵေႃႈဝႃႈ ၶဝ်ၼႆႉပဵၼ်မႃလၢႆလၢႆဢႃႈၼႆႉ ၶဝ်ဢမ်ႇၸႂ်ႈၵူၼ်း။ ၼမ်ႉၸႂ်ၵူၼ်းၼႆႉ ၶဝ်ဢမ်ႇမီးဢိတ်း၊ ၼမ်ႉၸႂ်ၵူၼ်းၼႆႉ ၶဝ်ဢမ်ႇမီးၼႃႇ။ ယွၼ်ႉပိူဝ်ႈဝႃႈ ႁဝ်းၵေႃႈဝႃႈ ႁဝ်းယူႇၼႂ်းမိူင်းတႆးၵေႃႈ ႁဝ်းၵေႃႈဢမ်ႇၶဝ်ႈၸွမ်းၶႄႇၶဝ်ၼႃႇ၊ ၶႄႇၵူဝ်းၵၢင်ႉၶဝ်ၼႆႉ ၶႃႈဢမ်ႇၶဝ်ႈၸွမ်းၼႃႇ၊ ၶႃႈၵေႃႈၶဝ်ႈၸွမ်းတႆးဝႆႉ။ ႁဝ်းယူႇၼႂ်းမိူင်းတႆးၵေႃႈ ၶဝ်ႈမႃးယူႇၸွမ်းတႆးဝႆႉ။ ဢၼ်ၶဝ်ႁဵတ်းၼႆႉ ပေႃးဝႃႈ မၢင်ၵေႃႉၼႆႉ ပိူၼ်ႈဢမ်ႇႁူႉၼႃႇ မိူင်းတႆးပွတ်းႁွင်ႇၼႆႉ လႃႈသဵဝ်ႈ တၢင်းယၢမ်း မိူင်းယေႃ ၸိူဝ်းၼႆႉၼႆႉ မႃးမႃၽႃႈၽိုင်ႈ ၸိူဝ်းၼႆႉၶႃႈၼႃႇ။ ၶဝ်ႁဵတ်းၼႆႉ မီးသီႇႁႃႈႁိူၼ်းၼႃႇ ပိူၼ်ႈတုၵ်ႉၶတၢင်ႇႁိုဝ် ၶဝ်ဢမ်ႇလႆႈႁၼ်ၼႃႇ။ ပိူၼ်ႈတုၵ်ႉၶတၢင်ႇႁိုဝ် ၶဝ်ဢမ်ႇလႆႈႁၼ်ၼႆ ၵဵပ်းၶွၼ်ႇဝႃႈ ႁၼ်ပိူၼ်ႈမီးဝူဝ်းၵႂၢႆး သၢမ်သီႇတူဝ်ၵေႃႈ ငိုၼ်းၼႆႉမႃး 2000 3000 10000 မႃး ၶဝ်ယွၼ်းမႃးၵမ်းလဵဝ်။ ၶဝ်ႁဵတ်းၼႆပဵၼ်ၸိူင်ႉၼႆၼႃႇ။ ၵမ်းၼႆႉ ႁဝ်းႁူႉဝႃႈ သိုၵ်းၵူဝ်းၵၢင်ႉၼႆႉ မၼ်းဢမ်ႇလႆႈလွင်ႈႁဵတ်း ၸွင်ႇၶဝ်ၼႆႉ လူဝ်ႇလႆႈသုမ်းတၢႆဝႆႉဢႃႈ။ လႃႈလီႈႁဵတ်းပၼ်ၵူၼ်းမိူင်းၼႆႉ မၼ်းတေတၢႆလႄႈၼၼ်ႉ ဢမ်ႇပႆႇႁူႉၶႃႈၼႃႇ။ ၵူၼ်းႁဝ်းၼႆႉ ပေႃးဝႃႈႁဝ်းႁဵတ်းလီၵေႃႈ မၼ်းၵေႃႈလီ ဢမ်ႇၸႂ်ႈ။ ပေႃးဝႃႈၶႃႈလႃႈလီႈႁဵတ်းၵေႃႈ မၼ်းၵေႃႈလႃႈလီႈပဵၼ်ၼၼ်ႉၼႃႇ။ တီႈမိူင်းတႆးပွတ်းႁွင်ႇၼႆႉ မၢင်မႃၽႃႈၽိုင်ႈတၢင်းၼႆႉၼႆႉၵေႃႈ ပေႃးဝႃႈပီႈၼွင်ႉဢၼ်ယူႇဝႆႉလႃႈသဵဝ်ႈႁႃႉ ယူႇဝႆႉမိူင်းယေႃၸိူဝ်းၼႆႉ ပိူၼ်ႈႁူႉၼႃႇ။ ၶဝ်ႁဵတ်းၸိူင်ႉႁိုဝ် ၶဝ်ယူႇတၢင်းၼႆႉ ၶဝ်ႁဵတ်းၸိူင်ႉႁိုဝ် ႁဵတ်းၸိူင်ႉႁိုဝ်ၼႆ ပိူၼ်ႈႁူႉတင်းမူတ်း။ ၵူၼ်းမၼ်းပေႃးၶႂ်ႈပၢႆႈဢႃႈ မၼ်းပေႃးလူဝ်ႇပၢႆႈမေႃးမၼ်း ဝၼ်းၼေႃႈၸိူဝ်းၼႆႉ ပိူၼ်ႈပေႃးပၢႆႈမေႃးၼႃႇ မိူဝ်ႈလဵဝ် ၶဝ်ဢမ်ႇႁႂ်ႈယူႇဝႆႉမိူဝ်ႈလဵဝ် ယွၼ်ႉပိူဝ်ႈဝႃႈ ၶဝ်လႃႈလီႈႁဵတ်းၼႃႇ။ ၶဝ်မိူဝ်ႈ 2020 ၶဝ်ၵႂႃႇထိုင်မိူင်းတႆးပွတ်းႁွင်ႇၼေႃႈ၊ 2020 ၼႆႉ ၶဝ်ထိုင်မိူင်းတႆးပွတ်းႁွင်ႇၵေႃႈ ၶဝ်ၵေႃႈလႃႈလီႈႁဵတ်းၼႃႇ။ ၵမ်းၼႆႉ ၵူၼ်းမိူင်းပေႃးပၢႆႈမေႃးဝႃႈ ဢမ်ႇမီးၵူၼ်း ဢမ်ႇမီးၵူၼ်းၼႆႉသင်ၵေႃႈ မၼ်းဢမ်ႇပေႃးမီးဢႃႈ။ မိူဝ်ႈလဵဝ် ပိူၼ်ႈပေႃးပၢႆႈမေႃး ပိူၼ်ႈ ယဝ်ႉၵေႃႈ မၢင်ၵေႃႉၵေႃႈ လူင်းမႃးလႃႈသဵဝ်ႈဝႃႈ လူင်းမႃးၼမ်ႉပွၼ်ႈ တၢင်းယၢင်းၸိူဝ်းၼႆႉ ပိူၼ်ႈမႃးတၢင်းၼႆႉမေႃးဝႃႈ ပိူၼ်ႈဢမ်ႇႁႂ်ႈယူႇတၢင်းၼႆႉ။ မၢၼ်ႈမႃၽႃႈၽိုင်ႈၼႆႉ မိူဝ်ႈလဵဝ် ပဵၼ်သိုၵ်းၵူဝ်းၵၢင်ႉ လၢႆလၢႆမႃးပေႉၵိၼ်ၵူၼ်းမိူင်းၼႆႉ မီးသိုၵ်းသၢမ်သီႇၸုမ်းၼႃႇ တီႈၼႆႈ သိုၵ်းပျီႇတူႉၸိတ်ႉၵေႃႈမီး၊ သိုၵ်းၶၢင်ၵေႃႈမီး၊ သိုၵ်းတႆးၶူဝ်းၶဵဝ်ၵေႃႈမီး၊ ယင်းၵေႃႈ သိုၵ်းပလွင်ၵေႃႈမီး၊ ၶဝ်မီးသၢမ်သီႇၸုမ်းၼႃႇ ၶဝ်မီးဝႆႉတီႈၼႆႈ။ လႃႈလီႈႁဵတ်းပၼ်ၵူၼ်းမိူင်းၼႃႇၼႆႉ။ ပီၼႆႉၼႆႉ ႁိူၼ်းႁဝ်းယူႇၽႃႈၽိုင်ႈၼႃႇ၊ ႁိူၼ်းႁဝ်းယူႇၽႃႈၽိုင်ႈၼႆႉ မူၵေႃႈဢမ်ႇလႆႈႁႅၼ်းယဝ်ႉ၊ ပီမႂ်ႇၶႄႇၵေႃႈ မူၵေႃႈဢမ်ႇလႆႈႁႅၼ်း၊ ၵႆႇၵေႃႈ လူဝ်ႇလႆႈသိုဝ်ႉထႅင်ႈၼႆႉ၊ မီးၵႆႇသီႇတူဝ်ၵေႃႈ ႁႅၼ်းၵႂႃႇယဝ်ႉ။ သိုၵ်းၵူဝ်းၵၢင်ႉၼႆႉ ၶႃႈႁဝ်းလီၸမ်ႉၼႃႇ မိူဝ်ႈလဵဝ် ၶဝ်ၶႂ်ႈႁၢင်ႈၵေႃႈ ႁၢင်ႈလႆႈဢမ်ႇပဵၼ်၊ ၶဝ်တိုၵ်ႉၸမ်ႉၼႃႇ။ သိုၵ်းၵူဝ်းၵၢင်ႉၼႆႉ ဢမ်ႇၸႂ်ႈဝႃႈသင်ၼႃႇ၊ ၶဝ်တိုၵ်ႉၸမ်ႉၼႃႇ။ ၶႃႈၵေႃႈပဵၼ်ၶႄႇ ၶဝ်ၵေႃႈပဵၼ်ၶႄႇယူႇၼႃႇ။ ႁဝ်းၼႆႉ ဢမ်ႇႁၵ်ႉၶဝ်ဢိတ်း၊ ၼမ်ႉၸႂ်ႁဝ်းၼႆႉ ဢမ်ႇပႃးၶဝ်ဢိတ်း။